မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တင်ႈတႄႇၵၢင်ပီ 2021 မႃးၼႆႉ ၵူၼ်းဝၢၼ်ႈၼႃးတုၼ် ဝၢၼ်ႈလွႆတွၵ်ႇ ဝၢၼ်ႈၵုင်းပႅၵ်ႇ ဢိူင်ႇမိူင်းၵဝ် ၸႄႈဝဵင်းၵေးသီး ယွၼ်ႉၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆး ပဵၼ်ပၢင်တိုၵ်းၵၼ်သေ လႆႈဢွၼ်ၵၼ်ပၢႆႈၽေးသိုၵ်း။ ၵူၼ်းဝၢၼ်ႈ 200 ပၢႆ မႃးတႄႇတင်ႈယူႇသဝ်း တီႈဝၢၼ်ႈမႂ်ႇ ဝၢၼ်ႈတိုၼ်းလီ ဢၼ်မီးၼႂ်းၸႄႈဝဵင်းလၢႆးၶႃႈ။ ယၢမ်းလဵဝ် ၶၢဝ်းယၢမ်းႁိုင်မႃးတဵမ်ပီ လွင်ႈယူႇသဝ်းၵူၼ်းဝၢၼ်ႈမိူၼ်ႁိုဝ် မီးလွင်ႈမုင်ႈမွင်းၼိူဝ်ဝၢၼ်ႈမိူင်းၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ လူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ ဝႃႈမိူင်းလူႉဝႃႈၼႆၶႃႈၼႃႇ ယိၼ်းမၢၵ်ႇၵွင်ႈၼႆလႄႈ ပၢႆႈၼၼ်ႉႁေမႃးၶႃႈၼႃႇ ပီၵၢႆတႄႉ ၵူဝ်မၢၵ်ႇလၢႆလၢႆၼႆၶႃႈၼႃႇ ပီၵၢႆ ၼႆႉမႃးၼႆၵူၺ်းၶႃႈၼႃႇ။ ဢေႃႈ ၸႂ်တႄႉ ၶႂ်ႈမိူဝ်း ၶွင်မၼ်းၸၢင်ႈႁိုဝ်မိူဝ်းၶႃႈၼႃႇ ၶႂ်ႈမိူဝ်းတႆးလၢၼ် ၶွင်လၢၼ်ၼၼ်ႉ ယူႇၵျွင်းမိူင်းပုၼ်ႉၶႃႈၼႃႇ။ လၢၼ်ၼၼ်ႉ ယူႇၵျွင်းႁေ ဢမ်ႇၸၢင်ႈမိူဝ်း တႃႇတေထိုင်မီးထဝ်ႈၼႃႇ မၼ်းၼႆႉ လီၶေႃးၶူမ်ၼႃႇၶႃႈ။ ဢမ်ႇၶႂ်ႈၽၢတ်ႇၵၼ် ၶႂ်ႈဝႃႈမီးတီႈလဵဝ်ၵၼ်တႄႉ ဢမ်ႇၶႂ်ႈဝႃႈႁိုဝ်ဢဝ်ၶႃႈ ၶႅမ်ႉလႅပ်ႈဢဝ်ၶႃႈ တၢင်းၼၼ်ႉ။ ဢေႃႈ ၸႂ်ၵူဝ်ၶႃႈ ၸႂ်မိူၼ်ႁိုဝ်ဝႆႉၶႃႈ ဢမ်ႇၸၢင်ႈလၢတ်ႈ ၸႂ်ၼႆႉၵေႃႈ ၶႃႈဢမ်ႇၸႂ်လီၸႂ်လၵ်း ၶႂ်ႈလီ ယႃႇပေႁႂ်ႈယိၼ်းသဵင်ၵွင်ႈသဵင်ၵၢင်ႇႁႅင်းၶႃႈ ၸႂ်ၶႃႈတႄႉ။ လွင်ႈယၢပ်ႇၵႂႃႇၸိူင်ႉၼၼ်ၼႆႉ ဢဝ်လႆႈပႅတ်ႈ တေၶႂ်ႈလွၵ်းၼႃးမဝ်းၵႂႃႇႁေ ဢမ်ႇၸၢင်ႈႁိုဝ်ၶႃႈၼႃႇ ၵေႃႈလႆႈဝႃႈ မႃးတႄႇပဵၼ်ဝၢၼ်ႈတၢင်းၼႆႉၼၼ်ႉၼႃႇ။ ၸၢင်ႈဝူၼ်ႉ ၸၢင်ႈဝႃႈၼႃႇ ႁဝ်းယူႇၵႂႃႇၸွမ်း ဢဝ်ပိူင်မၼ်းပဵၼ်ၵႂႃႇၼၼ်ႉၼေႃႈ။ ၸိူင်ႉႁဝ်းဝႃႈ မႃးယူႇၼႆႉၵေႃႈ ၸိူင်ႉႁဝ်းၸႃႉၼႆႉတႄႉၵေႃႈ မႃးမူတ်းယဝ်ႉၵၼ် တႃႇမိူဝ်းၶိုၼ်းၼႆႉ ဢမ်ႇမီးဢႃႉ။ ၼၼ်ႉတႄႉ ႁဝ်းဝႃႈၶႂ်ႈမၼ်းၼႆႉဝႃႈ ၽၢႆႇပုၼ်ႉတၢင်းၵေႃႈ ယႃႇပေဝႃႈပဵၼ်ၵူၼ်းၽၢၵ်ႇၼၼ်ႉတၢင်း ယူႇၽၢၵ်ႇၼႆႉတၢင်းၵေႃႈ ယႃႇပေဝႃႈပဵၼ်ၵူၼ်းၽၢၵ်ႇပုၼ်ႉၼၼ်ႉၼႃႇ ၶႃႈၼႃႇၼေႃႈ။ ႁဝ်းၵူၼ်းမိူင်းၼႆႉၼႃႇ တင်းလၢႆၵေႃႈ မၼ်း ၶွင်မၼ်းလႆႈတီႈဝႆႉမီးဝႆႉၼၼ်ႉၼေႃႈ။ ဢၼ်ၼႆႉမၼ်းပဵၼ်လႆႈပဵၼ်ၵေႃႉႁိူၼ်းဢဝ်ၼႆၵေႃႈ ၶႂ်ႈဝႃႈယူႇၵေႃႉႁိူၼ်းၼႆႉ ယူႇသုၼ်ႇၽႂ်သုၼ်ႇမၼ်းၼၼ်ႉၵၼ်ၼေႃႈ။ ၶႃႈ တၢင်းမုင်ႈမွင်းႁဝ်း ၵူၼ်းမိူင်း ၵူၼ်းႁဵတ်းၵိၼ်ႁႆႈၵိၼ်ၵၢၼ်တႄႉၼေႃႈ။ မဵဝ်းၶႃႈၼႆႉ ၸိုဝ်ႈၶွင်ႁဝ်းတိုၵ်ႉမႃးႁဵတ်းမဵဝ်းဢိတ်းၵူၺ်းၶႃႈ ပႆႇႁူႉတီႈလႂ်ၶႃႈၼၼ်ႉၼႃႇ။ ၼႂ်းၸႂ်တႄႉ ပႆႇပေႃးလီ။ ပီၼႆႉလႆႈႁဵတ်းသူၼ်ၶဝ်ႈၶႄႇၼႆႉဢိတ်း ထူဝ်ႇလိၼ်ဢိတ်း ၶဝ်ႈၼႆႉဢိတ်းၶႃႈၼႆႉ။ ပႆႇႁူႉၶႃႈ လီဢမ်ႇလီၵေႃႈ ပႆႇယၢမ်ႈႁဵတ်းၶႃႈၼႆႉ မိူၼ်မိူင်းႁဝ်း။ ၶႃႈတႄႉ မုင်ႈမွင်းႁႂ်ႈလီ ယႃႇႁႂ်ႈၶဝ်ၽိတ်းၵၼ်ၼႆႉ ႁႂ်ႈလႆႈယူႇပျေႃႇယူႇသႃႇ ယႃႇႁႂ်ႈလႆႈဝႃႈၵူဝ်ၵွင်ႈၵူဝ်မၢၵ်ႇၵၢင်လႂ်ၵေႃႈ ယႃႇႁႂ်ႈလႆႈဝႃႈၵူဝ်ၶႃႈၼၼ်ႉၼႆၶႃႈ။ ၶႃႈတႄႉ ၵူဝ်ၵူႈမဵဝ်းပိူဝ်ႈၵၼ်ၼႆႉ။ ၵမ်းၵူဝ်ၶဝ်မႃးထၢမ်ဢႃႈ ၵမ်းၵူဝ်သဵင်မၢၵ်ႇၶဝ်ဝႃႈၼႆ။ ၶႃႈတႄႉ မွင်းႁႂ်ႈလီ ဝၼ်းၼႆႉၵေႃႈ ပူၼ်ႉမႃးၶႃႈၼႆႉ ႁႂ်ႈၼႂ်းၸႂ်ၼႂ်းၵၢင်လႂ်ၵေႃႈ ယႃႇႁႂ်ႈလႆႈၵူဝ်သင်ၼႆၶႃႈဝႃႈၼႆ။ သမ်ႉပႆႇဝဵၼ်ႈလႃးလႃးၶႃႈၼႆႉၼႆ ပေႃးထွမ်ႇတူၺ်းတႄႉ ဢမ်ႇႁူႉၼႃႇ ပီၼႃႈပီလိုၼ်းတႄႉ။